ၼႄႈ လုၵ်ႈၸၢႆး မွင်းမိူင်းလႅင်းမႃးၵူၺ်းၵႂႃႇ ပေႃးႁႃယိပ်းၽူင်းႁႂ်ႈလဵၼ်ႈၵဵမ်းယူႇလႃႈ။ လဵၼ်ႈၽူင်းလဵၼ်ႈၵဵမ်း ပေႃးလိုမ်းၵိၼ်လိုမ်းယမ်ႉ ႁႆႈတင်းဝၼ်းတင်းၶိုၼ်း။ လုၵ်ႈၵဝ်ပေႃးဢမ်ႇႁႃၵႂႃႇႁႃ ဢၢၼ်ႇလိၵ်ႈဢၢၼ်ႇလၢႆး ၶိုၼ်ႈၵျွင်း သွၼ်ပိၺ်ႇၺႃႇသင်ယဝ်ႉလႃႈ။ ၵမ်းပေႃးလုၵ်ႈၵဝ်ဢမ်ႇမေႃပိၺ်ႇၺႃႇ တေတုၵ်ႉၶ တေမၢၵ်ႈမီးဢိူဝ်ႈ။ ပေႃးဢမ်ႇမေႃပိၺ်ႇၺႃႇ ဢမ်ႇႁူႉသင် လုၵ်ႈၵဝ်ဢမ်ႇတေႁဵတ်းၵၢၼ်သင်ၵိၼ် ၵမ်းတေပဵၼ်ၵူၼ်းၽၢၼ် တုၵ်ႉၶၵႂၢႆၶီႈလိင်းမၼ်း မဵဝ်းထႅဝ်ဢိူဝ်ႈလူး။ ဝူဝ်းသင် သွၼ်လိၵ်ႈသွၼ်လၢႆး သွၼ်လိၵ်ႈသွၼ်လၢႆးၼႆႉ သွၼ်ၵႃႈလႂ်တူဝ်လဵဝ် ၵျွင်းၽႂ်ဢမ်ႇၶိုၼ်ႈ။ ၵူၼ်းသွၼ်မၼ်းၵေႃႈဢမ်ႇပႃးၸႂ် ၵူၼ်းၶိုၼ်ႈမၼ်းၵေႃႈၽႂ်ဢမ်ႇပႃးၸႂ်။ တႄႉ မေႃလိၵ်ႈမေႃပိၺ်ႇၺႃႇ တႄႉၸႂ်ႉၵႃႈလႂ်တူဝ်လဵဝ်။ ၵူၼ်းမေႃပိၺ်ႇၺႃႇ ၵူၼ်းမေႃလိၵ်ႈလၢႆလၢႆဢႃႈ ၺႃးပိူၼ်ႈၸႂ်ႉ ဢၢႆႈဢမ်ႇႁူဝ်ဢမ်ႇႁၢင် ၶဝ်ၸႂ်ႉၵိၼ် ဝူဝ်းဢမ်ႇႁၼ်ၼႄႇ။ မေႃပိၺ်ႇၺႃႇသင်တေၽၢၼ်ၼႆႁႃႉ။ ဢူဝ်း ၽၢၼ်တင်းတိူဝ်းၸႃႉတူဝ်လဵဝ်။ ၵူၼ်းမီးလၢႆလၢႆ ဢၼ်တုၵ်ႉၶၼႆႉ လႆႈၵႂႃႇၶၢမ်ႇတၢၵ်ႇလႅတ်ႇတၢၵ်ႇၽူၼ်ၼႆႉ ၸႅၼ်ႇထႅဝ်ၸွမ်းတႃႈၸွမ်းတၢင်း ပႂ်ႉထုၵ်ႇငိုၼ်းၶဝ်ၼႂ်းပၢၼ်ၼၼ်ႉ ဢူဝ်းဢမ်ႇႁၼ်ၼႄႇ။ မီးငိုၼ်းၼမ်ၵႃႈႁိုဝ် တုၵ်ႉၶၵႃႈၼၼ်ႉၼႃႇ တေႃႈလဵဝ်ၼႆႉ ၵူၼ်းၽၢၼ်ၵေႃႈ ယင်းယူႇၵျေႃႇၼႃႇ ဢူဝ်း ၶႂ်ႈႁူႉ။ ႁႃး ဝႃႈၼၼ်ႁႃႉ။ ဢိူဝ်ႈ ၶဝ်ၵေႃႈဢမ်ႇၶႂ်ႈလမ်းၶိုတ်းသူၵႂႃႇယဝ်ႉ လွင်ႈၼႆႉၵေႃႈ တၢင်းလၢတ်ႈတၢင်းၸႃ တၢင်းႁူႉတၢင်းႁၼ်ၶဝ်ၼႆႉ ဢၢပ်ႈတူၵ်းလိုၼ်းတႄႉမႃး။ ဢိူဝ်ႈ မေႃပိၺ်ႇၺႃႇ ပႆႇၸၢင်ႈႁဵတ်းသင်ၼႆၵေႃႈ လုၵ်ႈၵေႃႈဢမ်ႇၵုမ်ႇဢဵၼ်ၵဵမ်း ၼင်ႈယူႇတင်းဝၼ်းတင်းဝၼ်း သမ်ႉပေႃးဢမ်ႇတူင်ႉဢမ်ႇၼိုင် ဢမ်ႇလီၵူဝ်ၸပ်းတၢင်းပဵၼ်ႁႃႉ၊ ပေႃးႁဵတ်းတၢင်းပဵၼ်ယေႃးၵႃႇ ၵၢပ်ႈပၢၼ်မႂ်ႇလိူင်ႇပေႃးၼႆ ၵမ်းလုၵ်ႈၵဝ်ၼွၼ်းလိုၵ်ႉ သမ်ႉၵုမ်ႇလဵၼ်ႈၵဵမ်းယူႇ ၵမ်းယေႃးၵႃႇၸပ်းတေယူႇလႃႇ လုၵ်ႈၵဝ်။ ဝႃႈယႃႇလၢတ်ႈထႅင်ႈလႃႈ၊ ၵူၼ်းၾၢင်ႉပၢႆးယူႇလီ ၵူၼ်းသမ်းယႃႈယႃႁႄႉၵင်ႈ ၵူၼ်းၵိၼ်ဢီႈယႃႁႄႉၵင်ႈ ၵူၼ်းၼွၼ်းၸဝ်ႉလုၵ်ႉၸဝ်ႉ ၸိူဝ်းၼၼ်ႉလၢႆလၢႆဢေႃႈ။ ဢၼ်ၸပ်းတၢင်းပဵၼ်ၼႆႉ ၸွင်ႇဝႃႈယၢမ်ႈႁၼ်ၼႄႇ။ ၵူၼ်းၼွၼ်းၸွမ်းတၢင်း ၵူၼ်းယွၼ်းၸိူဝ်းၼၼ်ႉ ၵူၼ်းတေႃႇၵဵမ်းၼွၼ်းလိုၵ်ႉ ၵူၼ်းၵိၼ်လဝ်ႈၵိၼ်ယႃႈ မီးလႃႇ ၶဝ်ၸပ်းတၢင်းပဵၼ်။ ဢိူဝ်ႈ ဝႃႈၸွင်ႇႁၢမ်ႈႁၼ် ၶဝ်ၸိူဝ်းၼၼ်ႉ ၶိုၼ်းယူႇလီပီးသၢၼ်းၼႃႇၼႃႇယဝ်ႉ ဝႃႈၶႂ်ႈႁူႉၵေႃႈ။ ဢိူဝ်ႈ ၵူၼ်းၵိၼ်လဝ်ႈသူႇယႃႈၼွၼ်းလိုၵ်ႉၵေႃႈ သမ်ႉၸပ်းတဵင်ႈၵွၼ်ႇ။ ဢႃႈ ဢမ်ႇၶႂ်ႈၸႂ်လူးၼႆ။ ဢိူဝ်ႈ ဢူႈမႆႈၸႂ်လႄႈ ဢူႈၸွင်ႇလၢတ်ႈၵႂၢင်ႈၵွၼ်ႇလႄႈ။ ပေႃးလုၵ်ႈၵဝ်ယူႇလီၵိၼ်ဝၢၼ်ၵေႃႈယဝ်ႉဢႃႈ။ ဢိူဝ်ႈ မိူဝ်ႈဝၢၼ်ဢူႈၶဝ်ပႄႇ လႆႈလုၵ်ႉၸဝ်ႉ ၵႂႃႇၵႃႉၵႂႃႇၶၢႆၼႆၵႂႃႇ လုၵ်ႈၵဝ်ဢမ်ႇၵုမ်ႇၼွၼ်းလိုၵ်ႉတိၵ်းတိၵ်း ႁၢမ်ႈလုၵ်ႉလႃႈ ၵူဝ်ဢမ်ႇမေႃၽိုၵ်းလုၵ်ႉၸဝ်ႉလႄႈ ဢူႈၵေႃႈၵွင်ႉပၼ်သတိၵႂၢင်ႈၵွၼ်ႇၼႃႈ။ ပေႃးလုၵ်ႉၸဝ်ႉၼႆၵေႃႈ ႁဝ်းၵႂႃႇၵႃႉၵႂႃႇၶၢႆၼႆၵေႃႈ မၼ်းၸၢင်ႈမၢၼ်ၼႆၼၼ်ႉၼႃႇ လုၵ်ႈဝႃႈ။ လုၵ်ႉၸဝ်ႉဝႃႈ ၼွၼ်းလိုၵ်ႉဝႃႈ မၼ်းၵဵဝ်ႇသင်ဝႃႈႁူႉ ဝႃႈၶႂ်ႈလုၵ်ႉၸဝ်ႉတၢၼ်ႇႁိုဝ်ၵေႃႈယဝ်ႉ ၶႂ်ႈၵႂႃႇၵႃႉၵႂႃႇၶၢႆတၢၼ်ႇႁိုဝ်ယဝ်ႉ ၵၢတ်ႇမၼ်းၼႆႉ ဢမ်ႇၽုၺ်ႇတေႃႈလဵဝ်တေႁဵတ်းႁိုဝ်။ မၼ်းမီးတီႈသုၼ်ႇ မီးတီႈလၢၵ်ႈ ဢူႈၵေႃႈ ဢိူဝ်ႈ မၢင်ၸိူဝ်း ၼွၼ်းလုၵ်ႉလႃႈလၢႆၵေႃႈယဝ်ႉ ပွင်ၶၢႆလီပိူၼ်ႈၼင်ႇမႃး ပႂ်ႉပၼ်ၼႃႈႁိူၼ်း ပႂ်ႉပၼ်ၼႃႈသႅင်ႇ ႁႂ်ႈသိုဝ်ႉၵွၼ်ႇၼႃႈ ဢူႈၶႂ်ႈႁူႉ။ မၼ်းသႅင်ႇလုၵ်ႉၸဝ်ႉ ၼွၼ်းလိုၵ်ႉသင် ဢႃႈ ၼေႃႈ ဢူႈဢမ်ႇၸၢင်ႈလၢတ်ႈထႅင်ႈထႅင်ႈဢႃႈ ပေႃးၼၼ်တႄႉ။ ဢိူဝ်ႈ လုၵ်ႈဢိူၺ်း တူၺ်းတူၺ်းဢေႈ ယူႇၵႂႃႇၵိၼ်ၵႂႃႇလႄႈ။ ဢိူဝ်ႈ ပေႃးၼၼ်ၵေႃႈ ၶတ်းၸႂ်ၵူႈၽၢႆႇၽၢႆႇလႄႈ။ ၼႂ်းမိူင်းၵူၼ်းလူင်ၼႆႉ ပေႃးႁဝ်းသိုဝ်ႈယူဝ်း ပေႃးႁဝ်းႁဵတ်းၸွမ်းလွင်ႈတြႃးၼႆၵေႃႈ ၸၢင်ႈလႆႈၶျၢမ်းသႃႇၼၼ်ႉၼႃႇ လုၵ်ႈဝႃႈ။ ဢူႈႁဝ်းၼႆႉ လၢတ်ႈထႅင်ႈၵေႃႈ ၽိတ်းထႅင်ႈယဝ်ႉ။ မၼ်းမီးလွင်ႈသိုဝ်ႈယူဝ်း မၼ်းမီးလွင်ႈတြႃးႁႃၵႃႈပၢၼ်ၼႆႉ။ ၵူၼ်းဢမ်ႇသိုဝ်ႈဢမ်ႇယူဝ်း ၵူၼ်းဢမ်ႇတြႃးလၢႆလၢႆ ဢဝ်လႆႈၶျၢမ်းသႃႇ လႆႈပဵၼ်ၶုၼ်။ ၵူၼ်းသိုဝ်ႈၵူၼ်းယူဝ်း ၵူၼ်းဢၼ်ႁဵတ်းတြႃးလၢႆလၢႆ ဢဝ်ၺႃးတၢင်းတုၵ်ႉၶတေႃႈလဵဝ်ၼႆႉ မီးလႃႇ ၵူၼ်းဢၼ်ႁဵတ်းသိုဝ်ႈဢၼ်ယူဝ်း ၵူၼ်းႁဵတ်းတြႃးလႆႈၶျၢမ်းသႃႇ။ ဢႃႈ ဢူႈႁဝ်းၼႆႉ ပၢႆသိူဝ်လိူဝ် တေႃႇၵဵမ်းသုမ်းဢႃႈ သုမ်းၵႂၢမ်းၼမ်ယႂ်ႇ လူဝ်ႇၼွၼ်းၵေႃႈၼွၼ်းဝႃႈ သုၵ်ႉသၵ်ႉ။ ဢိူဝ်ႈ ဢူႈတေၵႂႃႇၼွၼ်းဢႃႈ ဢူႈတေၵႂႃႇၼွၼ်းဢႃႈ။ ဢႃႈ လႃႈ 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 ဢိူၺ်း လၢတ်ႈဢမ်ႇလႆႈ လၢတ်ႈဢမ်ႇလႆႈ လွၼ်ႉၼႆႉ ၸႂ်ႁိုဝ်။ မၼ်းမိူၼ်ဢၼ်ဝႃႈ ၶုၼ်ႁေႃၶမ်းၵေႃႈ သလႃႉၼွၼ်းၽၼ်ၼၼ်ႉ ပဵၼ်မႃးတႄႉတႄႉ ဢဝ်ၵႃႈပၢၼ်ၼႆႉတႄႉ လႄႈ ဢမ်ႇၸၢင်ႈဝႃႈႁိုဝ် ၵတ်ႉၵႃႈမိူင်းယင်းၸဵဝ်းလႅင်းဢႃႈ။ ပေႃးၶုၼ်ႁေႃၶမ်းၵေႃႈ သလႃႉ သိုပ်ႇၼွၼ်းၽၼ်ထႅင်ႈၵႂႃႇတႄႉ တေပဵၼ်မႃးထႅင်ႈၸိူဝ်းမူႇၸဝ်ႈဢိူၺ်း ၸဝ်ႈ ဢၼိၵ်ႉၸ တုၵ်ႉၶ ဢၼတ်ႉတ။ No, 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 no. Oh, he tried it.